သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ၵျူႇလၢႆႇ ပီၶရိတ်ႉ 2026 ပီတႆး 2122 ပထမလိူၼ် 8 လပ်းဝၼ်းဢင်းၵၢၼ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၶၢဝ်ႇလိုဝ်းဢွၵ်ႇဝႃႈ သိုၵ်းၶႄႇၵူဝ်းၵၢင်ႉ တေထွႆဢွၵ်ႇဝဵင်းသႅၼ်ဝီ၊ ၵူၼ်းပိုၼ်ႉတီႈ ႁူမ်ႈၵၼ်တီႉၺွပ်းလႆႈ ၽူႈလၵ်ႉလူတ်ႉၶိူင်ႈ တီႈဝဵင်းတူၼ်ႈတီး၊ ၵူၼ်းသွင်ၵေႃႉ ႁဵတ်းၵႅင်ႈ ယွၼ်းတၢင်းၸွႆႈထႅမ်သေ ဢဝ်မိတ်ႈငႃၸူၼ်ငိုၼ်းပၢႆႈ၊ ၾူၼ်းဢၼ်လုၵ်ႉတီႈၼွၵ်ႈမိူင်း တေႃႇၶဝ်ႈမိူင်းမၢၼ်ႈၼၼ်ႉ တေလႆႈတၢင်ႇမၢႆၾၢင် လႄႈ သႂ်ႇၶွၼ်ႇ ၼႂ်းၶၢဝ်းတၢင်း 1 လိူၼ်၊ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ မိူင်းမၢၼ်ႈၺႃးတတ်း သတႃးလိင်ႉ ၵူၼ်းမိူင်းသူင်ႇႁပ်ႉၶေႃႈမုၼ်းယၢပ်ႇ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၼႂ်းႁူဝ်လိူၼ်ၵျူႇလၢႆႇၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ သိုၵ်းၶႄႇၵူဝ်းၵၢင်ႉ MNDAA ဢၼ်ၸတ်းၵၢၼ်ၽွင်းငမ်းဝႆႉ ဝဵင်းသႅၼ်ဝီၼၼ်ႉ ႁၢင်ႈႁႅၼ်းတႃႇတေထွႆဢွၵ်ႇသေ ပၼ်သိုၵ်းမၢၼ်ႈၶဝ်ႈမႃးၵုမ်းၵမ်ၽွင်းငမ်းၶိုၼ်း။ ၵူၺ်းၵႃႈ တေႃႇထိုင်ယၢမ်းလဵဝ်တႄႉ သိုၵ်းၶႄႇၵူဝ်းၵၢင်ႉ တိုၵ်ႉၸတ်းၵၢၼ်ၽွင်းငမ်းဝဵင်းဝႆႉ။ ၼႂ်းသိုဝ်ႇတူင်ႇဝူင်းၵူၼ်းလႄႈ ၼႂ်းၵႄႈၵူၼ်းပိုၼ်ႉတီႈတႄႉ ၶၢဝ်ႇလိုဝ်းဝႆႉဝႃႈ ၼႂ်းဝဵင်းသႅၼ်ဝီ တႃႇသီႇပွၵ်ႉၼႆႉ သိုၵ်းၶႄႇၵူဝ်းၵၢင်ႉ တေပၼ်သိုၵ်းမၢၼ်ႈၽွင်းငမ်းၶိုၼ်း ပဵၼ်ၼၢင်းၵၢၼ်။ ငဝ်းလၢႆးဝဵင်းသႅၼ်ဝီၼႆႉ တေၸၢင်ႈမိူၼ်ၵၼ်တင်းဝဵင်းလႃႈသဵဝ်ႈၵႂႃႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းဢၼ်ယူႇၼႂ်းဝဵင်းသႅၼ်ဝီ ၵေႃႉၼိုင်ႈတႄႉ လၢတ်ႈၼႄဝႃႈ ပူၼ်ႉမႃးမိူဝ်ႈဝၼ်းထီႉ 11 12 ၼၼ်ႉ ႁူဝ်ၼႃႈသိုၵ်းၶႄႇၵူဝ်းၵၢင်ႉ လုၵ်ႉတၢင်းဝဵင်းလဝ်ႉၵႆႇသေ လူင်းမႃးတၢင်းသႅၼ်ဝီ လူတ်ႉၵႃးမွၵ်ႈ 20 လမ်း ၵႂႃႇႁူပ်ႉတင်းသိုၵ်းမၢၼ်ႈႁႃႉၼႆတႄႉ ဢမ်ႇလႆႈႁူႉၸွမ်းလီလီ။ လွင်ႈၶႄႇၵူဝ်းၵၢင်ႉတေထွႆဢွၵ်ႇ လွင်ႈသိုၵ်းမၢၼ်ႈတေမႃးဢုပ်ႉၶိုၼ်းၼႆတႄႉ ပႆႇငိၼ်းဝႃႈသင်ထႅင်ႈ။ သိုၵ်းၶႄႇၵူဝ်းၵၢင်ႉၼႆႉၵေႃႈ ပႆႇႁၼ်တူင်ႉၼိုင်သင်တႄႉတႄႉ ဝႃႈၼႆ။ ၵဵဝ်ႇၵပ်းလွင်ႈသိုၵ်းၶႄႇၵူဝ်းၵၢင်ႉ တေထွႆဢွၵ်ႇၶိုၼ်းဝဵင်းသႅၼ်ဝီၼႆႉသေ တေႃႇထိုင်ယၢမ်းလဵဝ်တႄႉ ပႆႇမီးၽႂ်ယိုၼ်ယၼ်တႅတ်ႈတေႃး။ ယၢမ်းလဵဝ် သိုၵ်းၶႄႇၵူဝ်းၵၢင်ႉၼႆႉ ၸတ်းၵၢၼ်ၽွင်းငမ်းဝႆႉ ၸႄႈဝဵင်းမိူင်းၵူဝ်း လဝ်ႉၵႆႇ သႅၼ်ဝီ ၵူတ်ႉၶၢႆ ၸိူဝ်းၼႆႉသေ မၵ်းမၼ်ႈပဵၼ်ၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈဝႆႉ။ ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 ၼၼ်ႉတႄႉ ပႃးဝႆႉၸႄႈဝဵင်းၵုင်းၸၢင်ႉ လႄႈ လဝ်ႉၵႆႇၵူၺ်း။ မိူဝ်ႈဝႃး ဝၼ်းထီႉ 13 လိူၼ်ၵျူႇလၢႆႇ ၶၢဝ်းယၢမ်းႁူဝ်ၶမ်ႈၼႆႉ ၵူၼ်းပိုၼ်ႉတီႈႁူမ်ႈၵၼ် လိုပ်ႈလမ်းတီႉၺွပ်း ၽူႈလၵ်ႉလူတ်ႉၶိူင်ႈ ၼႂ်းၵၢင်ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း တီႉၺွပ်းလႆႈၵေႃႉၼိုင်ႈ ပၢႆႈလွတ်ႈၵေႃႉၼိုင်ႈ ဝႃႈၼႆ။ မိူဝ်ႈဝႃးႁူဝ်ၶမ်ႈၼႆႉ ၵူၼ်းၸၢႆးသွင်ၵေႃႉ လၵ်ႉဢဝ်လူတ်ႉၶိူင်ႈ ႁိမ်းပၢင်လဵၼ်ႈႁႅင်း ၵၢင်ဝဵင်းတူၼ်ႈတီး ဢၢၼ်းပၢႆႈ။ ၵူၼ်းႁိမ်းႁွမ်းၼႆႉ တၼ်းႁၼ်သေ ႁွင်ႉပဝ်ႇ လိုပ်ႈလမ်းတီႉၺွပ်းလႆႈၵေႃႉၼိုင်ႈ ထႅင်ႈၵေႃႉၼိုင်ႈသမ်ႉ ႁေႃႈလူတ်ႉၶိူင်ႈသေ တၼ်းပၢႆႈလွတ်ႈၵႂႃႇ ဝႃႈၼႆ။ လူတ်ႉၶိူင်ႈဢၼ်ၺႃးလၵ်ႉၼၼ်ႉ ပဵၼ်ၼႂ်းဝၢင်းလဵၼ်ႈမၢၵ်ႇသွင်းဝၢႆ ႁိမ်းၶၢင်ႈပၢင်လဵၼ်ႈႁႅင်းၸႄႈမိူင်း။ ယၢမ်းလဵဝ် ၼင်ႇႁိုဝ်တေတီႉၺွပ်းလႆႈထႅင်ႈ ၵူၼ်းၸၢႆးဢၼ်ပၢႆႈလွတ်ႈဝႆႉၼၼ်ႉ တိုၵ်ႉလိုပ်ႈလမ်းသွၵ်ႈႁႃဝႆႉယူႇ ဝႃႈၼႆ။ တီႈဝဵင်းတူၼ်ႈတီးၼႆႉ ပဵၼ်ဝဵင်းႁွင်ႈၵၢၼ်ၸုမ်းလူင်ပွင်ၸိုင်ႈ ပၵ်းလုမ်းယူႇသေတႃႉ ၽူႈလၵ်ႉၸၵ်ႉၶုတ်ႈၼမ်လိူင်ႇႁႅင်း။ ပလိၵ်ႈသိုၵ်းမၢၼ်ႈ ၵႆႉတင်ႈလၢၼ်ႇ ၵူတ်ႇထတ်းလူတ်ႉၵႃးလႄႈ ၵူၼ်းၶဝ်ႈဢွၵ်ႇဝဵင်းယူႇသေတႃႉ ၽွင်းၽူႈလၵ်ႉၸၵ်ႉၶုတ်ႈၼမ်လိူင်ႇတႄႉ ဢမ်ႇဢဝ်ပုၼ်ႈၽွၼ်းၵုမ်းၵမ်လႆႈႁႂ်ႈထိုင်တီႈ ဝႃႈၼႆ။ ၵူၼ်းၸၢႆးသွင်ၵေႃႉ ႁဵတ်းၵႅင်ႈလူတၢင်းၸွႆႈထႅမ်ၼႆသေ ႁႄႉတၢင်ႇလူတ်ႉၵႃးလမ်းၼိုင်ႈ တီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ဝၢႆးၸဝ်ႈၵႃးၵိုတ်းသေ ဢၼ်ၸွႆႈထႅမ်ၼၼ်ႉ ထုၵ်ႇဢဝ်မိတ်ႈငႃသေ ႁိမ်ၸူၼ်ဢဝ်ငိုၼ်းပၢႆႈၵႂႃႇ ဝႃႈၼႆ။ လိူင်ႈၼႆႉပဵၼ်ၵႂႃႇ မိူဝ်ႈဝႃး ဝၼ်းထီႉ 13 လိူၼ်ၵျူႇလၢႆႇ ဝၢႆးဝၼ်း တီႈသဵၼ်ႈတၢင်းလဵပ်ႈ ဝၢင်းႁိူဝ်းမိၼ် ဝဵင်းလႃႈသဵဝ်ႈၼၼ်ႉ ၵူၼ်းၸၢႆးသွင်ၵေႃႉ ႁဵတ်းၵႅင်ႈယွၼ်းတၢင်းၸွႆႈထႅမ်ၼႆသေ ဢဝ်မိတ်ႈငႃၸူၼ်ဢဝ်ငိုၼ်းၶမ်း သုမ်းပႃးၵႂႃႇငိုၼ်း 40 သႅၼ်ပၢႆ။ ၸဝ်ႈၵႃးဢဝ်သဝ်းၵႃး ထိုမ်ႈပႅတ်ႈၼႂ်းယုမ်းလႄႈ ၵႃးမၼ်းတႄႉ ဢမ်ႇၸၢင်ႈဢဝ်ၵႂႃႇၸွမ်း။ လွင်ႈၼႆႉ တၢင်တူဝ်ၵေႃႉထုၵ်ႇႁိမ်ၸူၼ် တႅမ်ႈတၢင်ႇဝႆႉတီႈၼိူဝ်သိုဝ်ႇတူင်ႇဝူင်းၼင်ႇၼႆ။ သဵၼ်ႈတၢင်းလဵပ်ႈဝၢင်းႁိူဝ်းမိၼ်ၼႆႉ တိတ်းၸပ်းၵၼ်ဝႆႉတင်းတပ်ႉသိုၵ်းမၢၼ်ႈ။ ဢိင်ၼိူဝ်လွင်ႈၼႆႉသေ ၵူၼ်းပိုၼ်ႉတီႈ ၼင်ႇၵၼ်တိုၵ်းသူၼ်းပၼ်ၾၢင်ႉၵၼ်ဝႃႈ သင်မီးလွင်ႈထၢင်ႇထိူမ်ၼႆတႄႉ ယႃႇပေၵိုတ်းပၼ် ယႃႇပေၸွႆႈထႅမ်ပၼ်ၽႂ်လႃးလႃး ဝႃႈၼႆ။ ပူၼ်ႉမႃးလၢႆဝၼ်းၼႆႉၵူၺ်း ၶိူင်ႈမၢၵ်ႇလူင်တူၵ်းတႅၵ်ႇ တီႈၼႂ်းဝဵင်းလႃႈသဵဝ်ႈ ဢမ်ႇယွမ်းသီႇလုၵ်ႈ ၸၢၵ်ႈမၢၵ်ႇတိူဝ်ႉ ၼၢင်းယိင်းတၢႆၵေႃႉၼိုင်ႈ မၢတ်ႇၸဵပ်းထႅင်ႈၵေႃႉၼိုင်ႈ။ လိူဝ်သေၼၼ်ႉၵေႃႈ ၵူၼ်းမိူင်းၵႆႉၺႃးၸူၼ်ႁိမ်ဢဝ် ၶူဝ်းၶွင်ငိုၼ်းၶမ်း လူႉသုမ်းၸွမ်းတင်းၼမ်။ မၢင်ၵေႃႉထုၵ်ႇႁဵတ်းႁၢႆႉ ထုပ်ႉပေႃႉႁႅမ်တၢႆ ႁဵတ်းႁႂ်ႈၵူၼ်းမိူင်းလႆႈမႆႈၸႂ်လွင်ႈႁူမ်ႇလူမ်ႈဝႆႉ။ ၸုမ်းၼၢင်းယိင်းၸၢတ်ႈၸိုင်ႈလုၵ်ႈၾႃႉ UN Women ပိုၼ်ၶၢဝ်ႇႁၢႆးငၢၼ်းဝႆႉ ၼႂ်းဝၼ်းထီႉ 13 လိူၼ်ၼႆႉဝႃႈ ၼၢင်းယိင်းၼႂ်းမိူင်းႁူမ်ႈတုမ်မိူင်းမၢၼ်ႈ မွၵ်ႈ 42 ပႃႇသႅၼ်ႉၼႆႉ ဢမ်ႇမီးငိုၼ်းၶဝ်ႈသုၼ်ႇတူဝ်။ လွင်ႈၼႆႉ ၼမ်လိူဝ်ၵူၼ်းၸၢႆး ႁိမ်းၸမ်သွင်ပုၼ်ႈ ဝႃႈၼႆ။ တီႈၼႂ်းၽိုၼ်လိၵ်ႈႁၢႆးငၢၼ်းၼၼ်ႉ ပႃးဝႆႉဝႃႈ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၼႆႉ ယွၼ်ႉပၢင်တိုၵ်းသိုၵ်းသိူဝ် ၵူၼ်းပၢႆႈၽေးသိုၵ်း ၵၢၼ်ပၢႆးမၢၵ်ႈမီး လူမ်ႉၸူမ်သေ ၼၢင်းယိင်းၼႂ်းမိူင်းမၢၼ်ႈၵမ်ႈၼမ် ဢမ်ႇမီးသဵၼ်ႈတၢင်းငိုၼ်းၶဝ်ႈသုၼ်ႇတူဝ် လႆႈႁၢပ်ႇႁၢမ် ၵၢၼ်တူၺ်းထိုင်လုမ်းလႃးၼႃႈႁိူၼ်း ၼမ်လိူဝ်ၵူၼ်းၸၢႆး ဝႃႈၼႆ။ လွင်ႈၼႆႉ ၸုမ်း UN Women လႆႈလူင်းပိုၼ်ႉတီႈ ၵဵပ်းၶေႃႈမုၼ်း တွင်ႈထၢမ်ဝႆႉတီႈၼၢင်းယိင်း 5400 ပၢႆသေ ပိုၼ်ၶၢဝ်ႇႁၢႆးငၢၼ်းဢွၵ်ႇဝႆႉ။ ၼႂ်းၼၢင်းယိင်း 10 ၵေႃႉၼၼ်ႉ တႃႇပႅတ်ႇၵေႃႉ လႆႈႁပ်ႉပုၼ်ႈၽွၼ်း တူၺ်းထိုင်လုမ်းလႃးၼႃႈႁိူၼ်းလႄႈ ဢမ်ႇၸၢင်ႈႁဵတ်းၵၢၼ်ႁႃငိုၼ်း။ လိူဝ်ၼၼ်ႉ ၼႂ်းပိုၼ်ႉတီႈပဵၼ်ပၢင်တိုၵ်းဝႆႉႁၢဝ်ႈႁႅင်းၼၼ်ႉ ၵူၼ်းၸၢႆးမွၵ်ႈ 82 ပႃႇသႅၼ်ႉၼႆႉ မီးတိုဝ်ႉတၢင်းႁဵတ်းၵၢၼ်ငၢၼ်းယူႇသေတႃႉ ၼၢင်းယိင်းမွၵ်ႈ 62 ပႃႇသႅၼ်ႉၼႆႉ ဢမ်ႇမီးတိုဝ်ႉတၢင်းတႃႇတေႁဵတ်းၵၢၼ်ငၢၼ်းလႆႈ ဝႃႈၼႆ။ ၼၢင်းယိင်းၼႂ်းမိူင်းမၢၼ်ႈ မွၵ်ႈၶိုင်ႈပၢႆၼႆႉ လႆႈၶၢမ်ႇတၢမ်ႇ ၶဝ်ႈၼမ်ႉတၢင်းၵိၼ် ဢမ်ႇၵုမ်ႇထူၼ်ႈဝႆႉ။ လိူဝ်ၼၼ်ႉ ၼႂ်းၵူၼ်းပၢႆႈၽေးသိုၵ်း တီႈမိူင်းမၢၼ်ႈ မီး 3.7 လၢၼ်ႉပၢႆၼႆႉ တႃႇၶိုင်ႈၼိုင်ႈၼႆႉ ပဵၼ်ၼၢင်းယိင်းလႄႈလုၵ်ႈဢွၼ်ႇဝႆႉ ဝႃႈၼႆ။ UNDP တင်း UN Women တုၵ်းယွၼ်းဝႃႈ ယွၼ်ႉၶၵ်ႉတွၼ်ႈၼၢင်းယိင်းလႄႈ ၵၢၼ်မၢၵ်ႈမီးၼႂ်းမိူင်းမၢၼ်ႈ သုၼ်ႇတႅပ်းတတ်းတင်းငိုၼ်းၶဝ်ႈဢႄႇမႃးၼႆႉ ယူႇတီႈၵူႈမိူင်းမိူင်း ထုၵ်ႇလီၸွႆႈထႅမ်ပၼ်ငိုၼ်းၵွင်ၵၢင် ၶူင်သၢင်ႈပၼ်တိုဝ်ႉတၢင်းၵၢၼ်ငၢၼ်း ၸိူဝ်းသၢင်ႇထုၵ်ႇတႃႇၼၢင်းယိင်း ၸိူဝ်းယူႇသဝ်းၼႂ်းပိုၼ်ႉတီႈ ဢၼ်လႆႈၶၢမ်ႇပၢင်တိုၵ်းႁၢဝ်ႈႁႅင်းၼၼ်ႉယူႇ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 14 လိူၼ်ၸူႇလၢႆႇၼႆႉ ၶွမ်ႇမတီႇၾၢႆႇဢွၼ်ႁူဝ် ၶူင်းၵၢၼ်ပၵ်းပိူင် CEIR တင်း EIR သိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ ၾူၼ်းမိုဝ်းထိုဝ် ဢၼ်လုၵ်ႉတီႈၼွၵ်ႈမိူင်းသေ တေႃႉၶဝ်ႈမႃးၼႂ်းမိူင်းမၢၼ်ႈ လူၺ်ႈသဵၼ်ႈတၢင်းၼမ်ႉ ႁိူဝ်းမိၼ်လႄႈ ဢၼ်ၶဝ်ႈမႃးၸွမ်းလႅၼ်လိၼ်ၸိူဝ်းၼႆႉ တေလႆႈတၢင်ႇမၢႆၾၢင်ၶိူင်ႈၸၢၵ်ႈၾူၼ်းဝႆႉ ၼႂ်းပၵ်းပိူင် CEIR ၾၢႆႇမၢၼ်ႈတႄႉ ႁွင်ႉဝႆႉဝႃႈ ပႁူဝ်မူဝ်ႇပၢႆး သၢတ်ႈပၸ်ႉသီႇ တတ်ႉတေၶႅမ်ႇ မၢတ်ႈပုင်ႇတိၼ်သၼိတ်ႉ သင်ဢမ်ႇသႂ်ႇၶွၼ်ႇႁဵတ်းၸွမ်း ၼင်ႇၶၢဝ်းယၢမ်းမၵ်းမၼ်ႈဝႆႉၼႆၸိုင် တေလႆႈၺႃးတၢမ်ႇ ဝႃႈၼႆ။ ၸွမ်းၼင်ႇၼႂ်းၶေႃႈပိုၼ်ၽၢဝ်ႇၼၼ်ႉသေ ၵူၼ်းဢွၵ်ႇၶၢဝ်းတၢင်း ၸိူဝ်းလုၵ်ႉတီႈ ဝၢင်းႁိူဝ်းမိၼ်ၵူႈမိူင်းမိူင်း ၶဝ်ႈမႃးၼႂ်းမိူင်းမၢၼ်ႈၼၼ်ႉ မီးသုၼ်ႇတေႃႉဢဝ်ၾူၼ်းမိုဝ်းထိုဝ် ၶဝ်ႈမႃးၸွမ်းလႆႈသွင်လုၵ်ႈ ပႃးၾူၼ်းဢၼ်ၸဝ်ႈၵဝ်ႇၸႂ်ႉတိုဝ်း။ ၾူၼ်းၸိူဝ်းပႆႇလႆႈတၢင်ႇမၢႆၾၢင်ဝႆႉ တီႈၼႂ်းပၵ်းပိူင် CEIR ၼၼ်ႉ ႁႂ်ႈၵႂႃႇဢဝ် တီႈၶွင်ႇတႃႇၾၢႆႇၵဵဝ်ႇၶွင်ႈဝၢင်းႁိူဝ်းမိၼ်သေ တႅမ်ႈသႂ်ႇပၼ်မၢႆ IMEI ၾူၼ်းၸဝ်ႈၵဝ်ႇၼႆ ပိုၼ်ၽၢဝ်ႇပႃးဝႆႉၼင်ႇၼႆ။ တႄႇဝၼ်းပိုၼ်ၽၢဝ်ႇသေ ၼႂ်းၶၢဝ်းတၢင်း 30 ဝၼ်း တေလႆႈဢဝ်ၽိုၼ်လိၵ်ႈလၢႆး ၸိူဝ်းမၵ်းမၼ်ႈဝႆႉၼၼ်ႉသေ တၢင်ႇယိုၼ်ႈထိုင်တီႈလုမ်း CEIR OSS လႄႈ သႂ်ႇၶွၼ်ႇၸွမ်းၼင်ႇတမ်းဝၢင်းဝႆႉ။ သင်ပူၼ်ႉၵႂႃႇ 30 ဝၼ်းလႄႈ ဢမ်ႇႁဵတ်းသင်ၸွမ်းၼင်ႇၶေႃႈလၢတ်ႈဝႆႉၼႆၸိုင် လိူဝ်သေလႆႈသႂ်ႇငိုၼ်းၶွၼ်ႇယဝ်ႉ တေၺႃးပႃးတၢမ်ႇငိုၼ်းထႅင်ႈ ဝႃႈၼႆ။ ၵူၼ်းဢွၵ်ႇၶၢဝ်းတၢင်းၼိုင်ႈၵေႃႉၼႆႉ တႄႇဝၼ်းပိုၼ်ၽၢဝ်ႇ BT ၾွမ်ႇ ပွၵ်ႈၵမ်းၼိုင်ႈၼၼ်ႉယဝ်ႉ 1 ပီလႄႈ မီးသုၼ်ႇတၢင်ႇယိုၼ်ႈလႆႈ တႃႇၾူၼ်းမိုဝ်းထိုဝ်သွင်လုၵ်ႈၵူၺ်း။ ၾူၼ်းမိုဝ်းထိုဝ် ၸိူဝ်းဢမ်ႇပႃးၼႂ်းသဵၼ်ႈမၢႆ ဢမ်ႇလႆႈတၢင်ႇမၢႆၾၢင်ၾူၼ်းဝႆႉၸိူဝ်းၼၼ်ႉ တေၺႃးပိၵ်ႉဢိုတ်းပႅတ်ႈ လွင်ႈၸႂ်ႉတိုဝ်းလႅင်းၾူၼ်း ဝႃႈၼႆ။ ၼႂ်းလိူၼ်ၼႃႈ လိူၼ်ဢေႃးၵၢတ်ႉၼႆႉ မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း တေဢွၵ်ႇၶၢဝ်းတၢင်း ႁူပ်ႉထူပ်းၵၼ်တင်း ၸဝ်ႈၼႃႈတီႈၸိုင်ႈထႆးၼႆ သိုဝ်ႇၶၢဝ်ႇၼႂ်းမိူင်းထႆး ယိုၼ်ယၼ်ႁၢႆးငၢၼ်းဝႆႉၼင်ႇၼႆ။ မိၼ်းဢွင်ႇလၢႆႇ ႁူဝ်ၼႃႈတပ်ႉသိုၵ်းမၢၼ်ႈယိုတ်းမိူင်းၼႆႉ ၸတ်းပၢင်လိူၵ်ႈတင်ႈသေ ယုၵ်ႉတူဝ်ၵဝ်ႇပဵၼ် ၸွမ်ၸိုင်ႈမိူင်းႁူမ်ႈတုမ်မိူင်းမၢၼ်ႈဝႆႉ ၼႂ်းၽူႈပီ 2026 ၼႆႉ ဝၢႆးၶိုၼ်းပဵၼ်ၸွမ်ၸိုင်ႈယဝ်ႉ ဢမ်ႇပေႃးႁိုင်သင် ဢွၵ်ႇၶၢဝ်းတၢင်းမႃးတီႈမိူင်းၶႄႇသေ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸွမ်ၸိုင်ႈမိူင်းၶႄႇ။ ၶၢဝ်းတၢင်းမိူင်းၶႄႇၼၼ်ႉ ႁိုင် 5 ဝၼ်း။ ဝၢႆးၼၼ်ႉ ဢွၵ်ႇၶၢဝ်းတၢင်းၵႂႃႇတီႈမိူင်းလၢဝ်း ဢၼ်ပဵၼ်လုၵ်ႈၸုမ်းဢႃႇသီႇယၼ်ႇ။ ၼႂ်းၶၢဝ်းတၢင်းဢမ်ႇႁိုင်သင်ၼႆႉ ဢၼ်တေမႃးႁူပ်ႉထူပ်း ႁူဝ်ၼႃႈၸိုင်ႈထႆးထႅင်ႈ ဢၼ်ပဵၼ်လုၵ်ႈၸုမ်းဢႃႇသီႇယၼ်ႇမိူၼ်ၵၼ်။ ဝၢႆးလင်တပ်ႉသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းမႃး ႁူဝ်ပီ 2021 မႃး ႁၢၼ်ႉတေႃႇထိုင်ယၢမ်းလဵဝ် ဢႃႇသီႇယၼ်ႇ ႁဵတ်းႁၢမ်ႈဝႆႉ ဢမ်ႇပၼ်ႁူဝ်ၼႃႈၸိုင်ႈမိူင်းမၢၼ်ႈ ၶဝ်ႈႁူမ်ႈပၢင်ၵုမ်ဢႃႇသီႇယၼ်ႇ။ တေႃႇထိုင်ယၢမ်းလဵဝ် ႁူဝ်ပဝ်ႈဢႃႇသီႇယၼ်ႇ လႄႈ ၽွင်းလူင်ၽၢႆႇၼွၵ်ႈမိူင်း ၼႂ်းလုမ်ႈၾႃႉဢႃႇသီႇယၼ်ႇ တိုၵ်းသူၼ်းသိုၵ်းမၢၼ်ႈ ႁႂ်ႈၶတ်းၸႂ်ၽေႃႇၼမ်းၼႄတူဝ် ၶေႃႈတူၵ်းလူင်းဢႃႇသီႇယၼ်ႇႁႃႈၶေႃႈ ဝႃႈၼႆ။ ပူၼ်ႉမႃး မိူဝ်ႈဝၼ်းဢႃးတိတ်ႉၼႆႉ ၽွင်းလူင်ၽၢႆႇၼွၵ်ႈမိူင်းတႂ်ႈသိုၵ်းမၢၼ်ႈ ဢူးတဵၼ်ႇမွင်ႇသျူၺ်ႇ လႄႈ ၽွင်းလူင်ၽၢႆႇၼွၵ်ႈမိူင်းမိူင်းထႆး ႁူပ်ႉထူပ်းၵၼ်တီႈမိူင်းထႆး။ သွင်ၽၢႆႇလႆႈဢုပ်ႇဢူဝ်းၵၼ် တႃႇၵၢၼ်ၵႃႉၶၢႆလႅၼ်လိၼ် လွင်ႈႁူမ်ႇလူမ်ႈလႅၼ်လိၼ် လႄႈ တႃႇတေႁူမ်ႈမိုဝ်းၸတ်းၵၢၼ်ၵႂႃႇမိူဝ်းၼႃႈထႅင်ႈ ဝႃႈၼႆ။ ၼႂ်းဝၼ်းထီႉ 13 လိူၼ်ၸူႇလၢႆႇ ပလိၵ်ႈထႆးၵဵင်းမႂ်ႇ ႁဵတ်းၵဵင်ႈပဵၼ်ၽူႈဢႅဝ်ႇယဵမ်ႈတွင်ႈတဵဝ်း ၵူၼ်းမိူင်းမႅၵ်ႉသီႇၵူဝ်ႇသေ ဝႆႉတီႉၺွပ်းႁႅင်းၵၢၼ်ၵူၼ်းမိူင်းမၢၼ်ႈၵေႃႉၼိုင်ႈ ဢၼ်တိုၵ်ႉဢွၼ်ဢဝ်ၵူၼ်းၼွၵ်ႈမိူင်း ဢႅဝ်ႇယဵမ်ႈၼႂ်းဝတ်ႉၸေႇတီႇလူင် မိူင်းၵဵင်းမႂ်ႇ။ ပလိၵ်ႈထႆးလႆႈၶၢဝ်ႇဝႃႈ ၵူၼ်းၸၢႆးမိူင်းမၢၼ်ႈၵေႃႉၼိုင်ႈ ဢႃႇယု 39 ပီ ယိပ်းဝတ်းဝႂ်ၽၢတ်ႉသပွတ်ႉ လႄႈ ဝီႇသႃႇ ဢိၵ်ႇဝႂ်ႁဵတ်းၵၢၼ် သႅၼ်းႁႅင်းၵၢၼ်ယၢၼ်မိူင်းသေ ဢွၼ်ၼမ်းၶႅၵ်ႇတွင်ႈတဵဝ်း ဢႅဝ်ႇယဵမ်ႈၼႂ်းမိူင်းၵဵင်းမႂ်ႇၼႆလႄႈ ပွမ်တူဝ်ပဵၼ်ၶႅၵ်ႇတွင်ႈတဵဝ်း တိတ်းတေႃႇၸၢႆးႁႅင်းၵၢၼ်ၼၼ်ႉသေ ႁႂ်ႈဢွၼ်ဢႅဝ်ႇလႄႈ ၽွင်းထိုင်တီႈၼႂ်းဝၢင်းၸေႇတီႇလူင် ၼႂ်းၵၢင်ဝဵင်းၵဵင်းမႂ်ႇၼၼ်ႉ ပလိၵ်ႈထႆးၶဝ်တီႉၺွပ်းမၼ်းၸၢႆးသေ သူင်ႇႁူင်းပလိၵ်ႈဢဝ်လိူင်ႈဝႆႉ လူၺ်ႈတၢင်းၽိတ်းႁႃႈၶေႃႈ။ ပိူင်လူင်မၼ်းပဵၼ်တၢင်းၽိတ်း ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ဢွၼ်ၼမ်းၵူၼ်းၼွၵ်ႈမိူင်းဢႅဝ်ႇယဵမ်ႈ လူၺ်ႈဢမ်ႇမီးဝႂ်ၶႂၢင်ႉပဵၼ်တၢင်းၵၢၼ်၊ ပဵၼ်ၽူႈၼမ်းဢႅဝ်ႇယဵမ်ႈ ထူဝ်းရိတ်ႉၵၢႆႉ လူၺ်ႈဢမ်ႇမီးဝႂ်လၢႆႇသဵၼ်ႇမၢႆၾၢင် ဢၼ်လူင်ပွင်ၸိုင်ႈၸိုင်ႈထႆး ဢွၵ်ႇပၼ်ပဵၼ်တၢင်းၵၢၼ်ဝႆႉ၊ ၸႂ်ႉလူတ်ႉၵႃးၽိတ်းတီႈၽိတ်းတၢင်း ဢမ်ႇမႅၼ်ႈၵၼ်တင်းဢၼ်လူင်းမၢႆၾၢင်ဝႆႉ၊ ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ဢမ်ႇမီးဝႂ်ႁဵတ်းၵၢၼ်၊ သမ်ႉလၵ်ႉႁဵတ်းၵၢၼ် ဢၼ်လူင်ပွင်ၸိုင်ႈထႆး ႁၢမ်ႈႁႅင်းၵၢၼ်ႁဵတ်း ၸဵမ်ၸိူဝ်းၼႆႉ ဝႃႈၼႆ။ ဢိင်ၼိူဝ်မၼ်းၸၢႆးတွပ်ႇလၢတ်ႈဝႆႉတီႈပလိၵ်ႈထႆးသေ လႆႈႁူႉဝႃႈ မၼ်းၸၢႆးၼႆႉ ႁဵတ်းၵၢၼ်ၼမ်းၵူၼ်းဢႅဝ်ႇယဵမ်ႈၼႂ်းၵဵင်းမႂ်ႇလႄႈ ၸွမ်းႁိမ်းႁွမ်းၵဵင်းမႂ်ႇၼႆႉ လႆႈ 3 ပီပၢႆယဝ်ႉ ဝႃႈၼႆ။ ႁွင်ႈၵၢၼ်ၾၢႆႇႁႅင်းၵၢၼ်လူင်ပွင်ၸိုင်ႈထႆး ဢွၵ်ႇပၵ်းပိူင်မၢႆမီႈဝႆႉဝႃႈ ႁႅင်းၵၢၼ်ယၢၼ်မိူင်းၼႆႉ တေလႆႈႁဵတ်းၵၢၼ်ၵေႃႇသၢင်ႈ ၵၢၼ်ႁႃပူႁႃပႃ ၵၢၼ်ပတ်းၽဵဝ်ႈလၢင်ႉထူ ၼႂ်းသွင်ႇၾႆးလႄႈလင်ႁိူၼ်း ဢိၵ်ႇပႃးထႅင်ႈ တီႈဢၼ်ဝေႇႁၢင်ႈ တီႈဢၼ်ၵူၼ်းပိုၼ်ႉတီႈ ၵူၼ်းမိူင်းထႆး ဢမ်ႇႁဵတ်းလႆႈၼၼ်ႉၵူၺ်း။ ပေႃးပဵၼ်ၵၢၼ်ၼႃႈႁိူၼ်းၼႃႈႁၢၼ်ႉ ၵၢၼ်ၼႂ်းႁွင်ႈလုမ်းႁွင်ႈၸႂ် ဢိၵ်ႇၵၢၼ်ဢၼ်မဝ်တႄႉ တေဢမ်ႇလႆႈႁဵတ်း။ တေႃႈၼင်ႇၵၢၼ်ႁပ်ႉငိုၼ်းၼႂ်းႁၢၼ်ႉတၢင်းၵိၼ် ႁၢၼ်ႉၶၢႆၶူဝ်ၸိူဝ်းၼႆႉၵေႃႈ ယင်းဢမ်ႇပၼ်ႁႅင်းၵၢၼ်ႁဵတ်း ဝႃႈၼႆ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းၸႃး။ ပေႃးမီးၵူၼ်းသိုပ်ႇႁူင်းလၢတ်ႈတေႃႇမႃး ပႃႈလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈၼမ်ႉတွၼ်းႁဝ်းငၢႆႈၼမ်။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ မိူင်းမၢၼ်ႈၺႃးတတ်း Starlink ၵူၼ်းမိူင်းသူင်ႇႁပ်ႉၶေႃႈမုၼ်းယၢပ်ႇ ၼႆၼၼ်ႉၶႃႈဢေႃႈ။ ၾၢႆႇၼိုင်ႈၼႆႉ သိုၵ်းမၢၼ်ႈၶႂ်ႈၵမ်ၵိၼ်း ၸုမ်းလုၵ်ႉၽိုၼ်ႉၶဝ်လႄႈ တတ်းပႅတ်ႈလႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ၼႂ်းၸိုင်ႈမိူင်း ၼႂ်းဢွင်ႈတီႈၸုမ်းလုၵ်ႉၽိုၼ်ႉတူင်ႉၼိုင်။ ၾၢႆႇၶွမ်ႇပၼီႇ ဢၼ်ၶူင်ႁဵတ်းဢွၵ်ႇ Starlink ၵေႃႈ ပၼ်ၶေႃႈဢၢင်ႈလၢႆဢၼ်သေ တႄႇတတ်း Starlink ၼႂ်းမိူင်းႁူမ်ႈတုမ်မၢၼ်ႈလၢႆတီႈလႄႈ ၸုမ်းလုၵ်ႉၽိုၼ်ႉ ဢမ်ႇၸၢင်ႈလႆႈၶေႃႈမုၼ်းၶၢဝ်ႇသၢၼ်ငၢႆႈ။ ၼႂ်းၵႄႈၼၼ်ႉ ၵူၼ်းမိူင်းၸိူဝ်းယူႇၸွမ်းဢွင်ႈတီႈၸုမ်းလုၵ်ႉၽိုၼ်ႉၵုမ်းၵမ်ၵေႃႈ ယၢပ်ႇၸႂ်ၸွမ်း။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဢၼ်ၸုမ်းလုၵ်ႉၽိုၼ်ႉၼႂ်းမိူင်းမၢၼ်ႈ လႆႈၸႂ်ယႂ်ႇ တႃႇၵပ်းသိုပ်ႇၵပ်းသၢၼ်ၵၼ်ယူႇၼႆႉ ပဵၼ် Starlink။ ၵမ်းၼႆႉသမ်ႉ ၶွမ်ႇပၼီႇ Starlink သင်ႇပိၵ်ႉဢိုတ်းဝႆႉယဝ်ႉလႄႈ တုမ်ႉတိူဝ်ႉပႃးတူင်ႇဝူင်းၵူၼ်းဝၢၼ်ႈၵူၼ်းမိူင်းႁၢဝ်ႈႁႅင်း။ ပေႃးတူၺ်းၶိုၼ်း ပိုၼ်းၶွမ်ႇပၼီႇ SpaceX ဢၼ်ၶူင်ႁဵတ်းဢွၵ်ႇ Starlink တီႈမိူင်းဢမေႇရိၵၢၼ်ႇၼႆႉ ပိူင်လူင်တႃႇပူၵ်းပွင်ပၼ်ပိုၼ်ႉတီႈဢၼ်လႆႈလႅင်းဢိၼ်ႇထႃႇၼႅတ်ႉယၢပ်ႇ ဢွင်ႈတီႈဢၼ်ၵပ်းသိုပ်ႇတိတ်းတေႃႇၶဝ်ႈၸူးယၢပ်ႇ ၼႆၸိူဝ်းၼႆႉ။ တႄႇဢဝ်ၼႂ်းပီ 2021 ၼႆႉ မိူင်းႁူမ်ႈတုမ်မၢၼ်ႈၵေႃႈ ၵႃႈလႆႈသိုဝ်ႉၸႂ်ႉ Starlink ၸႂ်ႉၼႂ်းဢွင်ႈတီႈၸုမ်းလုၵ်ႉၽိုၼ်ႉတူင်ႉၼိုင်ယူႇသဝ်း။ ယွၼ်ႉဝႃႈသိုၵ်းမၢၼ်ႈတင်ႈၸႂ်ၵမ်ၵိၼ်း ဢမ်ႇပၼ်ၸႂ်ႉလႅင်းၾူၼ်းလႅင်းၼႅတ်ႉ ဢၼ်ႁဵတ်းဢွၵ်ႇၼႂ်းမိူင်း။ ၸုမ်းလုၵ်ႉၽိုၼ်ႉမီးၼမ်တီႈလႂ်ၵေႃႈ သိုၵ်းမၢၼ်ႈၵမ်ၵိၼ်းတတ်းပႅတ်ႈၵၢၼ်ၸႂ်ႉဢိၼ်ႇထႃႇၼႅတ်ႉ ထိုင်တီႈၼၼ်ႈ ပႃးၸဵမ်ၼႂ်းၸႄႈမိူင်းၶၢင်၊ မိူင်းတႆးပွတ်းႁွင်ႇပွတ်းၸၢၼ်း၊ မိူင်းယၢင်းလႅင်၊ ၸႄႈၵႅင်း၊ မၵူၺ်း၊ ၸႄႈမိူင်းရၶႅင်ႇ ၸဵမ်ၸိူဝ်းၼႆႉ။ သိုၵ်းမၢၼ်ႈတႄႉဝႃႈ ၵမ်ၵိၼ်းၸုမ်းလုၵ်ႉၽိုၼ်ႉၼႆသေတႃႉ ၵူၼ်းမိူင်းၸိူဝ်းယူႇၸွမ်းၶွပ်ႇၶဵတ်ႇလႅၼ်လိၼ် ဢၼ်ၸုမ်းလုၵ်ႉၽိုၼ်ႉၵုမ်းၵမ်သမ်ႉ ယၢပ်ႇၽိုတ်ႇၸွမ်း ယွၼ်ႉဝႃႈဢမ်ႇၸၢင်ႈၵပ်းသိုပ်ႇၵပ်းသၢၼ်ၵၼ်တင်းပီႈၼွင်ႉတီႈၵႆ။ ၽွင်းမိူဝ်ႈၺႃးသိုၵ်းမၢၼ်ႈတတ်းပႅတ်ႈလွင်ႈၵပ်းသိုပ်ႇၵပ်းသၢၼ်ၼိူဝ်ဢွၼ်ႊလၢႆႊယူႇၼၼ်ႉ ၾၢႆႇလုၵ်ႉၽိုၼ်ႉၸႂ်ယႂ်ႇ Starlink မႃး။ ဝၢႆးသေၶၢဝ်ႇလိုဝ်ဝႃႈ ၸုမ်းၵျႃးၽႅၼ်ႉ ၸိူဝ်းႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၸိူဝ်းၼႆႉ ပၢႆႈသွတ်ႇယူႇဝႆႉၸွမ်းဢွင်ႈတီႈဢၼ်ၵႆဝဵင်းယႂ်ႇဝဵင်းလူင်သေ ၸႂ်ႉ Starlink ပၼ်ႇၵၢၼ်လွၵ်ႇလႅၼ်ဝႆႉယူႇၼႆလႄႈ ၾၢႆႇၶွမ်ႇပၼီႇၸင်ႇတႄႇဢွၵ်ႇပိူင်ပေႃႇလသီႇ ႁႄႉႁၢမ်ႈ Starlink မႃး။ တႄႇဢဝ်ၵၢင်ပီ 2026 ၼႆႉမႃး ၵူၼ်းၸိူဝ်းၸႂ်ႉ Starlink ၼႂ်းၸႄႈမိူင်းရၶႅင်ႇ၊ ၸႄႈမိူင်းယၢင်းလႅင်၊ ၸႄႈမိူင်းၶၢင်၊ တိူင်းၸႄႈၵႅင်း၊ တိူင်းတႃႈလိူဝ်ႇ ၸိူဝ်းၼႆႉ ၺႃးပိၵ်ႉဢိုတ်း။ ၵွၼ်ႇပႆႇပိၵ်ႉဢိုတ်းၼႆႉ ၶွမ်ႇပၼီႇ Starlink သူင်ႇဢီးမေးလ်ၸူးၵူၼ်းၸႂ်ႉတိုဝ်းမၼ်းယူႇဝႃႈ ၽႂ်ၸႂ်ႉလူၺ်ႈတီႈဢမ်ႇၸႂ်ႈတၢင်းၵၢၼ် ဢမ်ႇၸႂ်ႈ ဢမ်ႇမီးဝႂ်ၶႂၢင်ႉ ဢေႃႇၾီႇသျႄႇ ၶိူင်ႈဢၼ်သႂ်ႇၶေႃႈမုၼ်းဢွင်ႈတီႈယူႇ ဢႅတ်ႉတရႅတ်ႉ ဢမ်ႇမႅၼ်ႈၸိူဝ်းၼႆႉ တေပိၵ်ႉဢိုတ်းပႅတ်ႈၼႆယူႇ။ လွင်ႈၼႆႉ ၽူႈတူင်ႉၼိုင်ႁဵတ်းၵၢၼ်ၾၢႆႇ IT ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈ Starlink ၼႆႉလႄႈ ပိၵ်ႉတႄႉၶႃႈ ပိၵ်ႉတင်းမိူင်းမၢၼ်ႈႁဝ်းၶႃႈ ဢမ်ႇၸႂ်ႈဝႃႈၸုမ်းယိပ်းၵွင်ႈၵၢင်ႇၼႃႇ။ မၼ်းၶဝ်ဢွၵ်ႇမႃး ပေႃႇလသီႇ ဢၼ်ဝႃႈ ပေႃးဝႃႈ ၸႂ်ႉဢွၵ်ႇၼွၵ်ႈမိူင်း ပူၼ်ႉ 60 ဝၼ်းၼႆ ႁႂ်ႈၶိုၼ်းပွၵ်ႈမိူဝ်းၶိုၼ်းၼႂ်းမိူင်းၼႆၶႃႈၼေႃႈ။ မိူင်းဢၼ်ဝႃႈၼၼ်ႉ မၼ်းပဵၼ်မိူင်းတီႈဢၼ် ဢၶွင်ႉပိုတ်ႇဝႆႉၼၼ်ႉဢေႃႈ။ တီႈၼႂ်းမိူင်းမၢၼ်ႈၼၼ်ႉ မၼ်းၸႂ်ႉ ဢေႃႇၾီႇသျႄႇ ၼႆၵေႃႈ ႁဝ်းလႆႈၸႂ်ႉ ဢႅတ်ႉတရႅတ်ႉ တီႈၾိလိပ်ႉပိၼ်းၶဝ် မလေးသျႃးၶဝ် လႄႈၵေႃႈ ၵျပၢၼ်ႇၶဝ် ၸိူဝ်းၼႆႉ ႁႂ်ႈၶဝ်ပိုတ်ႇဝႆႉ ၵွပ်ႈၼၼ်လႄႈ ပေႃးဢွၵ်ႇၼွၵ်ႈမိူင်း ပူၼ်ႉ 60 ဝၼ်းၼႆ ႁႂ်ႈပွၵ်ႈမိူဝ်းၶိုၼ်း တီႈမိူင်းဢၼ်ပိုတ်ႇဢၶွင်ႉၼၼ်ႉ ႁႂ်ႈၶဝ်ၸင်ႇလႆႈၸႂ်ႉဢိၼ်ႇထႃႇၼႅတ်ႉလႆႈ ၼႆဝႃႈၸိူင်ႉၼၼ်ၼေႃႈ။ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼႆႉ Starlink ၺႃးပိၵ်ႉဢိုတ်းလၢႆၶိူင်ႈယဝ်ႉၼႆၼၼ်ႉ ပႆႇႁူႉႁူဝ်ယွႆႈမၼ်းသေတႃႉ ၶိူင်ႈဢၼ်ယၢမ်ႈၸၢႆႇငိုၼ်းပၼ်ယူႇၵူႈလိူၼ် မွၵ်ႈ 100 ၶိူင်ႈၼႆႉ ၺႃးပိၵ်ႉဢိုတ်း 80 ၶိူင်ႈယဝ်ႉၼႆ ၵူၼ်းဢၼ်ယၢမ်ႈသိုဝ်ႉၶၢႆတေႃႇၸုမ်းလုၵ်ႉၽိုၼ်ႉၵေႃႉၼိုင်ႈ လၢတ်ႈတီႈ Myanmar Now ဝႆႉၼင်ႇၼႆ။ Starlink ၼႆႉ မီးၶိူင်ႈၸႂ်ႉမၼ်းလၢႆသႅၼ်း သႅၼ်းဢၼ်ဢဝ်ၵႂႃႇလႆႈၵူႈတီႈ ၸွတ်ႇတူဝ်ႈလုမ်ႈၾႃႉ global၊ သႅၼ်းဢၼ်ၸႂ်ႉၸွမ်းႁိူၼ်းၸွမ်းယေး residential လႄႈ သႅၼ်းဢၼ်ၸႂ်ႉၽွင်းမိူဝ်ႈဢွၵ်ႇၶၢဝ်းတၢင်း roam။ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ၵမ်ႈၼမ်ၸႂ်ႉၶိူင်ႈဢၼ်တႃႇၸႂ်ႉၽွင်းဢွၵ်ႇၶၢဝ်းတၢင်း roam ၵမ်ႈၼမ်။ Starlink ၼႆႉ ပေႃးတူၺ်းပိူင်ၸိုင်ႈမိူင်းဝႃႈတႄႉ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ပႆႇမီးၶႂၢင်ႉသိုဝ်ႉၸႂ်ႉ ဢေႃႇၾီႇသျႄႇ ၼင်ႇပဵၼ်တၢင်းၵၢၼ်။ ပေႃးသိုဝ်ႉၸႂ်ႉၵေႃႈ တိုၼ်းတေလႆႈသႂ်ႇၸိုဝ်ႈ သႂ်ႇၶေႃႈမုၼ်းဢၼ်ၶိူင်ႈ Starlink ယွၼ်းဝႆႉ။ မိူင်းႁူမ်ႈတုမ်မၢၼ်ႈၼႆႉသမ်ႉ ဢမ်ႇၸႂ်ႈမိူင်းဢၼ်လႆႈၶႂၢင်ႉဝႆႉလႄႈ ၵႃႈလႆႈၸႂ်ႉၸိုဝ်ႈ ၸႂ်ႉတီႈယူႇတၢင်ႇမိူင်း ဢၼ်လႆႈၶႂၢင်ႉၸိူဝ်းၼၼ်ႉၵူၺ်း။ သင်ဝႃႈၶႂ်ႈၸႂ်ႉၼႂ်းမိူင်းမၢၼ်ႈၵေႃႈ ၵႃႈတေလႆႈသႂ်ႇၸိုဝ်ႈတီႈယူႇ ဢႅတ်ႉတရႅတ်ႉ မိူၼ်ၼင်ႇ မိူင်းၵျပၢၼ်ႇ၊ မိူင်းၾိလိပ်ႉပိၼ်း၊ မလေးသျႃး ၸဵမ်ၸိူဝ်းၼႆႉ။ ဝၢႆးသေ ၶွမ်ႇပၼီႇ Starlink ႁူႉဝႃႈ မီးၵူၼ်းသိုဝ်ႉၸႂ်ႉၸိူင်ႉၼၼ်ယဝ်ႉ ၸင်ႇၾၢင်ႉဝႃႈတေပိၵ်ႉဢိုတ်း။ ၸဵမ်မိူဝ်ႈၼႂ်းပီ 2025 ၼၼ်ႉၵေႃႈ ယၢမ်ႈပိၵ်ႉပႅတ်ႈ Starlink ဢၼ်ၵဵဝ်ႇၶွင်ႈၸွမ်းၵၢၼ်ၵျႃးၽႅၼ်ႉ ၼႂ်းမိူင်းႁူမ်ႈတုမ်မၢၼ်ႈ 2,500 ပၢႆၼႆ သိုဝ်ႇၶၢဝ်ႇ AFP ယၢမ်ႈႁၢႆးငၢၼ်းၵႂႃႇ ၼႂ်းလိူၼ်ဢွၵ်ႇထူဝ်ႇပႃႇ 2025 ၼၼ်ႉၼင်ႇၼႆ။ ၽွင်းၼၼ်ႉ ၶိူင်ႈ Starlink ဢၼ်မီးၸွမ်းၼႂ်းၼႃႈလိၼ်ၸုမ်းလုၵ်ႉၽိုၼ်ႉ မိူင်းယၢင်းၽိူၵ်ႇ လႄႈ ရၶႅင်ႇ ၸိူဝ်းၼႆႉၵေႃႈ ၺႃးပိၵ်ႉဢိုတ်းၵမ်ႈၽွင်ႈ။ ၼႂ်းပီ 2026 ၼႆႉ ဢၼ်ၺႃးပိၵ်ႉဢိုတ်းပႅတ်ႈ ၸမ်မူတ်းၸမ်သဵင်ႈၼႆႉ ပဵၼ်ၼႂ်းၸႄႈမိူင်းရၶႅင်ႇ။ ၸႄႈမိူင်းရၶႅင်ႇၼႆႉ ၸဵမ်မိူဝ်ႈသိုၵ်းမၢၼ်ႈတႄႇယိုတ်းမိူင်းၵေႃႈ သိုၵ်းမၢၼ်ႈတင်ႈၸႂ်တတ်းပႅတ်ႈလႅင်းဢိၼ်ႇထႃႇၼႅတ်ႉတင်းမိူင်း။ ဝၢႆးသေႁူႉဝႃႈ ၸႂ်ႉၶိူင်ႈ Starlink လႆႈၼၼ်ႉ ၵူၼ်းမိူင်းၵေႃႈ သင်ႇသိုဝ်ႉၸႂ်ႉၸွမ်း။ ၶွၼ်ႇ Starlink ဢၼ်ၵူၼ်းမိူင်းရၶႅင်ႇသိုဝ်ႉၸႂ်ႉၼႆႉ လႆႈပၼ်တီႈၸုမ်းသိုၵ်းရၶႅင်ႇ AA ၵမ်ႈၼမ်ၸႂ်ႉၼႂ်းတွၼ်ႈတႃႇဢူၼ်းငိုၼ်း သူင်ႇငိုၼ်းၸူးတီႈၼိုင်ႈလႄႈတီႈၼိုင်ႈ ပေႃးဢမ်ႇမီးဢိၼ်ႇထႃႇၼႅတ်ႉ ၵၢပ်ႈယၢမ်းလဵဝ် ယၢပ်ႇၵိၼ်းဝႆႉ။ ၵူၼ်းမိူင်းရၶႅင်ႇ ၵမ်ႈၼမ်ၸႂ်ယႂ်ႇ Starlink သေ ၵပ်းသိုပ်ႇပီႈၼွင်ႉၸိူဝ်းယူႇတၢင်ႇဝၢၼ်ႈတၢင်ႇဝဵင်း လႄႈ ၸိူဝ်းၸႂ်ႉၼႂ်းတွၼ်ႈလဵပ်ႈႁဵၼ်း ပၢႆးပိင်ႇၺႃႇၵေႃႈ မီးတင်းၼမ်တင်းလၢႆ။ မုင်းႁေႃႁိူၼ်း ဢၼ်လူဝ်ႇႁပ်ႉငိုၼ်း သူင်ႇငိုၼ်းပီႈၼွင်ႉၼွၵ်ႈမိူင်း ၸိူဝ်းၼၼ်ႉၵေႃႈ လႆႈၸႂ်ယႂ်ႇ သတႃးလိင်ႉၵူၺ်း။ ပေႃးတၢင်းမိူင်းမၢၼ်ႈတွၼ်ႈၵၢင် ၸႄႈတွၼ်ႈယိၼ်းမႃႇပဵၼ်ႇ ၸိူဝ်းၼႆႉၵေႃႈ ၺႃးပိၵ်ႉဢိုတ်း၊ မၢင်ၶိူင်ႈၵေႃႈ သိုပ်ႇၸႂ်ႉလႆႈယူႇ။ သင်ဝႃႈ ၺႃးပိၵ်ႉဢိုတ်းၵႂႃႇတင်းမူတ်းတႄႉ ၵူၼ်းဝၢၼ်ႈၵူၼ်းသူၼ် ဢၼ်ယူႇၵႆဝဵင်း တေယၢပ်ႇၽိုတ်ႇ တႃႇၵပ်းသိုပ်ႇၵပ်းသၢၼ်ၵၼ်။ သင်ဝႃႈ လူဝ်ႇတၢင်းၸွႆႈထႅမ် တႃႇပၢႆးယူႇလီ တႃႇပၢႆးပိင်ႇၺႃႇ ၸိူဝ်းၼႆႉ တေဢမ်ႇငၢႆႈၼႆ ၵူၼ်းဝဵင်းပလႄး ၸႄႈတွၼ်ႈယိၼ်းမႃႇပဵၼ်ႇ လၢတ်ႈၼင်ႇၼႆ။ သင်ဝႃႈ မီးႁိူဝ်းမိၼ် ဢၼ်လီထၢင်ႇထိူမ် လတ်းမႃးၼႆ ၵူၼ်းၸိူဝ်းယူႇႁိမ်းတပ်ႉပၢင်သဝ်း ၸုမ်းယိပ်းၵွင်ႈၵၢင်ႇၵေႃႈ ၸၢင်ႈပွင်ႇၶၢဝ်ႇၸူးၵၼ် ၸၢင်ႈဝႄႈၽေးဝႆႉ။ ပေႃးၵပ်းသိုပ်ႇၸူးၵၼ်ယၢပ်ႇတႄႉ ဢမ်ႇၸၢင်ႈႁူႉသင်လူင်ႈၼႃႈ။ ၼႂ်းမိူင်းယၢင်းလႅင်ၵေႃႈ ၼႂ်းဝူင်ႈဝၢင်းၼႆႉၵူၺ်း ဢွင်ႈတီႈဢၼ်ၸုမ်းလုၵ်ႉၽိုၼ်ႉယူႇသဝ်း ၺႃးပိၵ်ႉ သတႃးလိင်ႉ ဢမ်ႇယွမ်း 30 ၶိူင်ႈၼႆ ၵူဝ်ပၺႃး ၽူႈၼမ်းၼႂ်းၵူႈလွင်ႈလွင်ႈ IEC လူင်ပွင်ၸိုင်ႈၸူဝ်ႈၵၢင် မိူင်းယၢင်းလႅင် လၢတ်ႈ။ သင်ဝႃႈ ပိၵ်ႉဢိုတ်းပႅတ်ႈ သတႃးလိင်ႉ ၼႂ်းမိူင်းႁူမ်ႈတုမ်မၢၼ်ႈၸိုင် တႃႇတေပိုၼ်ၽၢဝ်ႇလၢတ်ႈၼႄလုမ်ႈၾႃႉ လွင်ႈၵူၼ်းမိူင်းၺႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် တႃႇပၼ်ၾၢင်ႉၽေးၵူႈလွင်ႈလွင်ႈ ပၼ်ၵူၼ်းမိူင်းၸိူဝ်းၶၢတ်ႇလႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ လူင်ႈၼႃႈၵေႃႈ တေဢမ်ႇၸၢင်ႈ ဝႃႈၼႆ။ ၽူႈတူင်ႉၼိုင်ႁဵတ်းၵၢၼ်ၾၢႆႇ IT ၵေႃႉၼိုင်ႈ သိုပ်ႇလၢတ်ႈတီႈၽူႈတွႆႇႁွၵ်ႈဝႆႉၼင်ႇၼႆ။ တႃႇတေၸႂ်ႉတၢင်းလၢႆးတႄႉ လိူဝ်သေ သတႃးလိင်ႉ မၼ်းၵေႃႈယၢမ်ႈမီးမိူၼ်ၵၼ်ၼႃႇ IP သတႃးၶဝ် ပိူၼ်ႈၵေႃႈၶိုၼ်းၸႂ်ႉၶိုၼ်း မၼ်းၵေႃႈပဵၼ် သတႃးလၢႆႉ ဢိၼ်ႇထႃႇၼႅတ်ႉ မိူၼ် သတႃးလိင်ႉယူႇ ဝႆႉၵႃႈ ၵႃႈမၼ်းၼႆႉ တေၵႃႈလိူဝ် သတႃးလိင်ႉ ၸိူင်ႉၼႆဢေႃႈ။ ပိူၼ်ႈ မၼ်းၵေႃႈမီးလွၵ်းလၢႆးၸႂ်ႉထႅင်ႈယူႇၶႃႈ။ မၼ်းတႄႉၵေႃႈ တေသဵင်ႈငိုၼ်းၼမ်လိူဝ် သတႃးလိင်ႉၼၼ်ႉၼႃႇၶႃႈ။ သတႃးလိင်ႉၼႆႉ ၵႃႈမၼ်းထုၵ်ႇလိူဝ်ပိူၼ်ႈဢေႃႈၶႃႈ။ တွၼ်ႈၼႃႈၶဝ်တႄႉၵေႃႈ တေယၢပ်ႇၸႂ်ၶဝ် ၶွင်ယူႇၼႂ်းထိူၼ်ႇၼႂ်းပႃႇ မၼ်းၸႂ်ႈယူႇၼႂ်းဝဵင်းၶႃႈၼႃႇၼေႃႈ။ ပၼ်ႁႃလွင်ႈ သတႃးလိင်ႉၼႆႉ ၸုမ်းလုၵ်ႉၽိုၼ်ႉလၢႆၸုမ်း ဢၼ်ယူႇတႂ်ႈ NUG တႄႉ မုင်ႈမွင်းႁႂ်ႈ NUG ၸွႆႈႁႃတၢင်းၵႄႈလိတ်ႈပၼ်။ ၾၢႆႇၼိုင်ႈၵေႃႈ ႁွင်ႈၵၢၼ်ၵပ်းသိုပ်ႇၵပ်းသၢၼ် တႂ်ႈသိုၵ်းမၢၼ်ႈ ယၢမ်ႈပိုၼ်ၽၢဝ်ႇ မိူဝ်ႈ 2023 ၼၼ်ႉဝႃႈ ၽႂ်ယိပ်းတိုဝ်းၶိူင်ႈဢိၼ်ႇထႃႇၼႅတ်ႉ ဢမ်ႇမီးဝႂ်ၶႂၢင်ႉၼႆ တေဢဝ်လိူင်ႈပၼ်တူတ်ႈတၢမ်ႇ ဝႃႈၼၼ်သေတႃႉ ၾၢႆႇတပ်ႉသိုၵ်းမၢၼ်ႈၵေႃႈ ယင်းတိုၵ်ႉသိုပ်ႇၸႂ်ႉ သတႃးလိင်ႉယူႇ။ ၽွင်းၶွမ်ႇပၼီႇ သတႃးလိင်ႉ တတ်းပႅတ်ႈ သတႃးလိင်ႉ ၼႂ်းမိူင်းႁူမ်ႈတုမ်မၢၼ်ႈယူႇၼႆႉ ၸွင်ႇတတ်းပႃးၶိူင်ႈဢၼ်သိုၵ်းမၢၼ်ႈၸႂ်ႉႁိုဝ်ၼႆ ပႆႇမီးၽႂ်ႁူႉတႅတ်ႈတေႃး။ ၶႃႈႁဝ်းပဵၼ် ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈ ၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းၺၢၼ်ႇၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၼၢင်းယိင်းၼႂ်းမိူင်းမၢၼ်ႈ မွၵ်ႈ 42% ဢမ်ႇမီးငိုၼ်းၶဝ်ႈသုၼ်ႇတူဝ်။ ပလိၵ်ႈထႆးၵဵင်းမႂ်ႇ တီႉၺွပ်းႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ်ဢွၼ်ၼမ်းၵူၼ်းဢႅဝ်ႇယဵမ်ႈ။ မိၼ်းဢွင်ႇလၢႆႇ ႁၢင်ႈႁႅၼ်းတႃႇၵႂႃႇႁူပ်ႉႁူဝ်ၼႃႈထႆး ၼႂ်းလိူၼ်ၼႃႈ။ ၵူၼ်းသွင်ၵေႃႉ ႁဵတ်းၵဵင်ႈ ယွၼ်းတၢင်းၸွႆႈထႅမ်သေ ဢဝ်မိတ်ႈငႃ ၸူၼ်ငိုၼ်းပၢႆႈ။ ၶၢဝ်ႇလိုဝ်းဢွၵ်ႇဝႃႈ သိုၵ်းၶႄႇၵူဝ်းၵၢင်ႉ တေထွႆဢွၵ်ႇဝဵင်းသႅၼ်ဝီ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။